ၶဝ်တေမႃးထတ်းသၢင်ဝႃႈ ႁဵတ်းသင် ႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP SSA ပဵၼ်သင်မႃးၵေႃႈ ၶဝ်တေၼႄးသႂ်ႇၶူဝ်းလၢႆးတိၵ်းတိၵ်းၼႆႉ ယွၼ်ႉပိူဝ်ႈဝႃႈ တၢင်းၼိူဝ်မၼ်းသင်ႇဝႆႉ ၵွပ်ႈပိူဝ်ႈဝႃႈ ၶဝ်မၵ်းမၼ်ႈ ၶူဝ်းလၢႆးပဵၼ်ၽူႈၵေႃႇၵၢၼ်ႁၢႆႉၼႆဝႃႇ။ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပဵၼ်ပီႈဢၢႆႈၶဝ်ၼႆႉ ပီႈဢၢႆႈပဵၼ်ဝႃႉသထုင်ၼႆႉ ယူႇၼႂ်းၸုမ်းမၼ်းမႃးၶုမ်းႁူဝ်ၶဝ်ဝႆႉ ဝၢၼ်ႈႁႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆးၼႆႉၼေႃႈ။ ဢမ်ႇတူၺ်းၶႃႈလႃႇ ဢၼ်ပိူၼ်ႈမႃးပလွင်ႈ ဢဝ်ၸႄႈဝဵင်းၶဝ်တၢႆ ဢဝ်သင်ၶဝ်တၢႆ ဢဝ်သင်လိုပ်ႈလိုပ်ႈႁေႃႈႁေႃႈၶဝ်ၼႆႉ ႁဵတ်းလီၶႄႈၶဝ်ၼႆႉ ၶဝ်ဢမ်ႇတွပ်ႇတွၼ်ႈထဵင်သင်ပိူၼ်ႈၶႃႈၼႃႇ။ ၶဝ်ဝႃႈ ၶဝ်ဢမ်ႇၶႂ်ႈမီးပၼ်ႁႃ ဢမ်ႇၶႂ်ႈတိတ်းတေႃႇတင်းၸၢဝ်းၶိူဝ်း ပေႃးၶႃႈဝႃႈယၢင်ႇၵႃႈ ပဵၼ်ၼႂ်းၸုမ်းၶူဝ်းၶဵဝ်ဝႃႈ သမ်ႉတေၵႂႃႇဝႃႈ မၼ်းၶႂ်ႈပိူၼ်ႈမႃးယိုဝ်းတႆးႁဝ်းဢႃႈ သမ်ႉပႆႇဝႃႈၼႆၶႃႈၼႃႇ။ ပေႃးၵႂႃႇဝႃႈ ႁဵတ်းသင်ပိူၼ်ႈမႃးဝၢင်းသူ ႁဵတ်းသင်သူမႃးတွပ်ႇမႃးထဵင်ၼႆ မီးၶုၼ်ႁၢၼ်ဢွင်ႇမိူင်းၼေႃႈ ၵႆႉပဵၼ်ၼႂ်း ပဵၼ်ဢုပ်ႉၼႃႈတီႈတၢင်းမိူင်းၵိုင် လၢႆးၶႃႈမိူင်းၵိုင် ႁမ်ႉငၢႆႈၸိူဝ်းၼႆႉ တေၽၵ်းၵွင်ႈပွတ်းၼႆႉၵေႃႈ ၵဵပ်းၶွၼ်ႇ ၵႆႉမႃးဝၢင်းၶႃႈဝႃႈ မႂ်းသဵင်ႈ မႂ်းႁဵတ်းႁႂ်ႈပိူၼ်ႈမႃးၶႆႈ မႃးယိုဝ်းတႆးႁဝ်းဝႃႈ မႂ်းႁဵတ်း မႂ်းၵျေႃႉႁႂ်ႈပိူၼ်ႈၽိတ်းၵၼ်။ သူပဵၼ်ၵူၼ်းလူင်ၼိုင်ႈၵေႃႉၼႆႉ ပေႃးသူတေထွမ်ႇႁႂ်ႈၶႃႈလၢတ်ႈလႆႈလႄႈ မိူၼ်ၼင်ႇပေႃးၶႃႈလၢတ်ႈလႆႈလႄႈ သူတေမႃးထွမ်ႇႁႂ်ႈၵႂႃႇယိုဝ်းပိူၼ်ႈၼႆၵေႃႈ သတႅင်းဝႃႈ ၵေႃႈဝူၼ်ႉပွင်ႇဝႃႈ ဢွၵ်းဢေႃသူဢမ်ႇမီး သူတိုၵ်ႉဝူၼ်ႉၵႅပ်ႈၵႅပ်ႈဝႆႉ ပႆႇဝူၼ်ႉၵႂၢင်ႈၵႂၢင်ႈ။ ၵူၼ်းလူင်ၼိုင်ႈၵေႃႉၼႆႉ သဵင်ပဵၼ်သင်မႃးၵေႃႈယဝ်ႉ ပဵၼ်လွင်ႈတၢင်းသင်မႃးၵေႃႈယဝ်ႉ ဢမ်ႇၸႂ်ႈထွမ်ႇဝႆႉလႄႈ ထွမ်ႇပိူၼ်ႈလၢတ်ႈလႄႈၵေႃႈ ႁဵတ်းၸွမ်း။ သူၸဝ်ႈၵေႃႈ ၶႃႈဢမ်ႇၸႂ်ႈဝႃႈ မွၵ်ႇဝႃႈ ႁႂ်ႈသူမႃးထွမ်ႇၶႃႈ။ ၵူၺ်းၵႃႈ သူထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ဢၼ်သူႁဵတ်းဢွၵ်ႇမႃး ၶၢဝ်းတၢင်းလၢႆသိပ်းပီ မိူင်းၵူၼ်းၼႆႉ ၼႂ်းသိုၵ်းၼႆႉ မီးလွင်ႈသင် ဢၼ်လႂ် ၵူၼ်းၼွၵ်ႈၵူၼ်းမိူင်း ပေႃးလႆႈဢုၼ်ႇၸႂ်လႄႈ ပၼ်ႁႅင်းသူလႄႈ တူပ်းမိုဝ်းပၼ်သူၼႆႉ မီးသင် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆး မီးသင် ဢၼ်ႁဵတ်းႁႂ်ႈပေႃႈမႄႈၵူၼ်းမိူင်း ပေႃးလႆႈ ၵျႃႉၶိုၵ်ႉ တိုၵ်ႉႁႂ်ႈတေႃႇၼႆႉ မိူဝ်ႈၶဝ်မႃးမိူင်းယႂ်ႇ မိူဝ်ႈၼၼ်ႉ ပွၵ်ႈၼႆႉၼႃႇ ၶဝ်မႃးႁဵတ်းသင်လႃႇၼႆ တေဝႃႈ ႁူမ်ႇလူမ်ႈၵူၼ်းမိူင်းယႂ်ႇဝႃႈ ၵမ်းလိုၼ်းမႃးၵေႃႈ သမ်ႉမႃးၶႅၼ်းသုၵ်ႉသၵ်ႉႁႃႉ ၵမ်းတင်းပီႈဝႃႉၶဝ်ၼႆႉ မႃးၼႃႇ မႃးၵျွၵ်ႉမႄးၼၼ်ႉ မႃးတၢင်းပုၼ်ႉၼၼ်ႉၼႃႇ။ ဢၼ်ႁဵတ်းပၼ်ၵူၼ်းမိူင်းတႆး ပေႃးလႆႈဢုၼ်ႇၸႂ်ၼႆႉ ဢမ်ႇပႆႇမီးသင် ပႆႇႁၼ်သင်။ ၼႂ်းတႆးႁဝ်း ဢၼ်ပေႃးမီးၼႃႈမီးတႃၶိုၼ်ႈမႃးၼႆႉ သင်ဝႃႈမီးၸုမ်းၶူဝ်းလၢႆးၼႆႉၼႃႇ မၼ်းပေႃးႁူႉၸၵ်းတႆးၶိုၼ်ႈမႃး ထၢင်ႇၼႆႉ ၸိုဝ်ႈသဵင်တႆး ပေႃးလႆႈၵိုတ်းဢဝ်ၵႂႃႇၼႆႉ ၼႂ်းၸိူဝ်ႉၶိူဝ်းတႆးႁဝ်းၼႆႉ တီႈပဵၼ်ပေႃႇၶိုၼ်ႈမႃးၼႆႉၼႃႇ ႁဵတ်းသင်လႃႇၼႆၵေႃႈ ပေႃးဝႃႈ ၼႂ်းၸုမ်းပႃႇတီႇမႂ်ႇသုင်ၸိူဝ်းၼႆႉ ၶႃႈပႆႇႁၼ်ၶဝ်ႁဵတ်းသင်ပၼ် ပေႃႈမႄႈၵူၼ်းမိူင်းတႆး သင်သေမဵဝ်း ၵမ်ႈပႃႈၼမ်ၼႆႉ တေႁဵတ်းသင် ဢၼ်ၼႆႉ ပိုၼ်းႁၢင်ႈႁၢႆႉလူင်ၵေႃႈ ဢၼ်ၵႂႃႇႁွင်ႉပိူၼ်ႈ သၢမ်သီႇၸုမ်းၼႆႉလႄႈ ၵႂႃႇဢဝ်ပလွင် ဢဝ်ၶၢင် ဢဝ်ဝႃႉ ဢဝ်ယၢင်ႇမႆႉ မႃးလမ်းတိုၵ်းၶူဝ်းလၢႆး ဢၼ်ၼႆႉ ဢၼ်ပဵၼ်ၶဝ်ႁဵတ်းၼႄ ႁႂ်ႈပေႃႈမႄႈၵူၼ်းမိူင်းတႆးလႆႈႁၼ်ဝႃႈ ၶဝ်ၸႂ်ႈႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းတႆး မိူၼ်ၼင်ႇၶဝ်ဢၼ်ႁဵတ်းလႆႈ ဢၼ်ယႃႉဢဝ်ၽႅၼ်ႇလိၼ်ႁဝ်းပၼ်ပိူၼ်ႈၵူၺ်း ဝၼ်းမိူဝ်ႈၼႆႉ ဢၼ်ယႃႉဢဝ်ၽႅၼ်ႇလိၼ်ႁဝ်းပၼ်ပိူၼ်ႈၵူၺ်း ၶၢမ်ႈမၼ်း ၶဝ်ၵေႃႈႁဵတ်း ဢမ်ႇတူၺ်းၶႃႈလႃႇ ၵူႈဝၼ်းဝၼ်းၼႆႉ ၶဝ်ဢွၵ်ႇၶၢဝ်ႇယၢင်ႇ ၶဝ်ဢွၵ်ႇၶၢဝ်ႇၸွင်ႇမၼ်းၵဵဝ်ႇၵပ်းၶိူဝ်းပိူၼ်ႈၼႆႉမဵဝ်း လိူဝ်သေၼႆႉ တႆးလိူဝ် ၺွပ်းဢဝ်ၶိင်းၵၢင်ႉၶိင်းႁဵင်ၵႂႃႇ ၺွပ်းၵႂႃႇပေႃႉၵႂႃႇႁႅမ်ၼႆႉ တၢင်းမိူင်းၵိုင်လၢႆးၶႃႈ ပိူၼ်ႈႁူႉမူတ်းၶႃႈ ၼေႃႈ ၵူၼ်းၼႂ်းဝၢၼ်ႈၼႆႉ ပိူၼ်ႈၵေႃႈဝႃႈၶႃႈၼႃႇ ႁူႉဝႃႈ ပီႈၼွင်ႉၸိူဝ်ႉၶိူဝ်းၶႃႈ ၼႂ်းဝၢၼ်ႈၵေႃႈၼမ်ၼႃႇ လၢႆးၶႃႈမိူင်းၵိုင်ၼၼ်ႉၵေႃႈ ဢၼ်ၶဝ်ၺွပ်းဢႃႈ ၸိူဝ်းၼႆႉၵေႃႈၼမ်ၼႃႇ ဢၼ်ဝႃႈၵႂႃႇ ဢၼ်ဝႃႈပႅတ်ႈပႆႁၢႆလၢႆၵႂႃႇၼမ်ၼႃႇ ဢၼ်ႁဵတ်းၵၢၼ်ၼႂ်းၸုမ်းၶဝ်ၸိူဝ်းၼႆႉ ပေႃးၶဝ်ထၢင်ႇထိူမ် ၶဝ်ယင်းၺွပ်းဢႃႈၶႃႈ ပႆၸွႆႈၵၢၼ်ၶဝ်ၵႂႃႇၼႆႉၼႃႇ ပဵၼ်လွင်ႈၼၼ်ႉၼႃႇ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းတၢင်းလႃႈၼႆႉ ႁဵတ်းၸိူင်ႉ ၵွပ်ႈပိူဝ်ႈဝႃႈ ဢၼ်ၶဝ်ႁဵတ်းမႃးၼႆႉ ႁဝ်းပႆႇႁၼ်ၼႃႇ လွင်ႈႁဵတ်းတႃႇပုၼ်ႈတႃႇၸိူဝ်ႉၶိူဝ်းတႆးၼႆႉ ၶႃႈပႆႇႁၼ်ၼႆႉ တူၺ်းၶႃႈလႃႇ ပေႃးပဵၼ်သင်မႃး ၶဝ်ဢမ်ႇၸႂ်ႈၼႄး ၶဝ်ဢမ်ႇၸႂ်ႈၼႄးၶူဝ်းလၢႆးမဵဝ်းလဵဝ်ႁိုဝ်ၼၼ်ႉ မၢၵ်ႇတႅၵ်ႇမၼ်းမႃးႁဵတ်းၵေႃႈယဝ်ႉ ၵႂႃႇၼႄးၶူဝ်းလၢႆးတႄႉ တမ်ႇလိူဝ် တိုၵ်ႉၵၼ်တင်းမိူင်းပဵင်း တင်းယၢင်ႇၼႆႉ ထၢမ်ၶဝ်ဢမ်ႇလႆႈတိုၵ်းၼႆႉ RCSS ၵေႃႈဢွၵ်ႇၶၢဝ်ႇ ၶဝ်ဢမ်ႇလႆႈၵႂႃႇႁဵတ်းဢိတ်း ၶဝ်ၵေႃႈဢမ်ႇလႆႈၵႂႃႇၵဝ်ႇဢိတ်း ဢၼ်ၶၢဝ်ႇၸိူဝ်းၼႆႉ ၶဝ်တႅမ်ႈပွႆႇၽၢင် ပွႆႇယႃႉႁႂ်ႈတႆး ယႃႉႁႂ်ႈႁဝ်း ႁႂ်ႈပိူၼ်ႈၸင်းတႆး ႁႂ်ႈၵူၼ်းမိူင်း ထၢင်ႇၽိတ်းၼိူဝ်ၶူဝ်းလၢႆး ဢမ်ႇၸႂ်ႈလွင်ႈၼႆႉၼႆႉ လွင်ႈၼၼ်ႉၼႆႉ ၵဝ်ၶႃႈဢမ်ႇၸႂ်ႈဝႃႈ ႁၵ်ႉၶူဝ်းလၢႆးၼႆၵေႃႈဢမ်ႇၸႂ်ႈ။ ၵူၺ်းၵႃႈ ၵဝ်ၶႂ်ႈႁႂ်ႈသူႁူႉဝႃႈ သူယႃႇပေၼႄးၶူဝ်းလၢႆးတိၵ်းတိၵ်း။ ၵွပ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းမၼ်းႁူႉႁၼ်တႃႁူလႅင်းမူတ်းဢႃႈ။ ႁူႁူလႅင်းမူတ်းဢႃႈ ဝႃႈသူႁဵတ်းမႃးၸိူင်ႉ သူလၢတ်ႈမႃးၸိူင်ႉၼႆ မၼ်းၸႂ်ႈတႄႉမၼ်း သူၽၢမ်း သူၼႄး သူမၢပ်ႇၼႄးဢဝ် ပိူၼ်ႈၶႂ်ႈၶဝ်ႈမႃး ပိူၼ်ႈၶႂ်ႈႁဵတ်းႁႂ်ႈႁဝ်းၸတ်းၵၼ် ႁဝ်းသမ်ႉၵႂႃႇပႆၸွမ်းတၢင်းဢၼ်ပိူၼ်ႈႁဵတ်းယူႇ ဝၼ်းမိူဝ်ႈၼႆႉ။ ဢမ်ႇတူၺ်းၶႃႈလႃႇ ဝၼ်းမိူဝ်ႈၼႆႉ ပေႃးပဵၼ်သင်မႃးၼႆ ပေႃးပဵၼ်သင်မႃးၼႆ ၶဝ်ဢမ်ႇတွၼ်ႈၼႄး ၸၢဝ်းၶိူဝ်းပိူၼ်ႈဢိတ်း ၶဝ်ဢမ်ႇတွၼ်ႈၼႄး ပလွင်ဝႃႈၼႄးယၢင်ႇ မၢင်မဵဝ်းၼႆႉ ပလွင်ၵႂႃႇပေႃႇတႅတ်ႈပိူၼ်ႈ ၵူၼ်းမိူင်းပႆႇဝၢင်းၶဝ် ဝၢင်းၶဝ် တေႃႇလဵဝ်ၼႆႉ ၶဝ်ယင်းပိုၵ်းဝႃႈ ယင်းမႃးဝၢင်းလႄႈ မိူဝ်ႈႁဝ်းႁဵတ်းၼႆႉ မိူဝ်ႈႁဝ်းလိုပ်ႈပလွင်ၸိူဝ်းၼႆႉ သူဢမ်ႇမႃးဝႃႈ ႁဵတ်းၼႆ။ တႃႇတေဝႃႈ တွပ်ႇႁႂ်ႈၶဝ်ႁၼ် မႅပ်ႈႁႂ်ႈၶဝ်ႁၼ် မႅပ်ႈႁႂ်ႈႁဵတ်းႁႂ်ႈၶဝ်ႁၼ်။ ဢၼ်ပိူၼ်ႈလုၵ်ႉၼႃႈတီႈႁဝ်း ဢၼ်ပိူၼ်ႈၵႅမ်ႈၼေႃႈ ႁဝ်းတင်ႈၵိၵ်ႉတင်ႈတၢၼ်ႇၼႆႉ ႁဝ်းၵေႃႈလူဝ်ႇ ႁဝ်းလူဝ်ႇၵေႃႈသၵ်းတႄႉ ဢၼ်မိူင်းတႆးႁဝ်းလူး သူတေပႂ်ႉႁဵတ်းသင် သူတေပႂ်ႉႁဵတ်းသင်လႃႇ ဝၼ်းမိူဝ်ႈၼႆႉ သူပႆႇဝႃႈ ၶဝ်ဢမ်ႇၸႂ်ႈဝႃႈ တိုၵ်းဢဝ်တီႈႁဝ်းလူး ၶဝ်မႃးတိုၵ်းဢဝ်တီႈမၢၼ်ႈၼေႃႈ။ ႁဵတ်းသင် ပေႃးတႆးသူဢဝ်ပိူၼ်ႈမႃးယိုဝ်းလႃႇ ပႃးမၢၼ်ႈဢဝ်မႃးယိုဝ်းလႃႇ ပေႃးတေဝႃႈ မိူဝ်ႈၶူဝ်းလၢႆးမိူဝ်းတၢင်းပုၼ်ႉ သူၼႆႉဝႃႈ ၶူဝ်းလၢႆးပုၼ်ႉပၼ်ၼႃႈတီႈ ၵမ်းၼႆႉ ပေႃးၸၢဝ်းၶိူဝ်းပိူၼ်ႈ ၸၢဝ်းပလွင် ပလွႆဝႃႈ ၶၢင်ဝႃႈၼႆ မႃး တူဝ်ၵၢင်ႉဝႃႈၸိူင်ႉၼႆ မႃးၼိူဝ်မိူင်းတႆးႁဝ်း သူဢမ်ႇဝႃႈပဵၼ်ၼႃႈတီႈသွၼ်ႉဢႃႈ သူဢမ်ႇႁတ်းလႃႈ သူဢမ်ႇႁတ်းဝႃႈသင်ပိူၼ်ႈ သူဝူၼ်ႉတူၺ်းလွင်ႈၼႆႉ သူဢမ်ႇႁတ်းဝႃႈပိူၼ်ႈ ႁဵတ်းသင် ပေႃးတႆးႁဝ်း သူဢမ်ႇႁတ်းဝႃႈ ၼႆႉၵေႃႈ ၼႆႉတေဝူၼ်ႉပွင်ႇဝႃႈ သူဢမ်ႇႁဵတ်းပၼ်ပုၼ်ႈတႃႇတႆး ဝၼ်းမိူဝ်ႈၼႆႉ သူဢမ်ႇႁဵတ်းၵၢၼ်မၼ်း ၸိူဝ်ႉၶိူဝ်းတႆးႁဝ်း သူႁဵတ်းၵၢၼ်မၼ်းပိူၼ်ႈဝႆႉ ဝၼ်းမိူဝ်ႈၼႆႉၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိူဝ်းၼႆႉ ႁဵတ်းၵၢၼ်မၼ်းပိူၼ်ႈၵႃႈ ၶႂ်ႈယုၵ်ႉဢဝ်မိူင်းတႆးႁဝ်း ပၼ်ပိူၼ်ႈပႃးၵွၼ်ႇ။ တူၺ်းလႃႈ ပေႃးပဵၼ်တႆးၼႆႉ ၶဝ်တေၼႄၵူႈဝၼ်းၼႃႇ ဢွၵ်ႇၶၢဝ်ႇၵူႈဝၼ်းၼႃႇ ၶၢဝ်ႇၶဝ်ႁႃၵိၼ်ယူႇ ၸွမ်းၸိူဝ်းတႆးဢႃႈ ၶူဝ်းလၢႆးဢႃႈ။ တူၺ်းၶႃႈလႃႈ ဝၼ်းဝၼ်းၼႆႉ ၶဝ်ဢမ်ႇၼႄၸၢဝ်းၶိူဝ်းဝႆႉၼႆ ပွၵ်ႈၶဝ်ၼႄတႆးၶူဝ်းလၢႆးမဵဝ်းလႄႈၼႃႇ။ တင်းလၢႆဝႃႈ ၶဝ်ၵေႃႈပဵၼ်တႆး သမ်ႉၸႂ်ႉၸွမ်ပိဝ်တႆးၵွၼ်ႇ။ တူၺ်းၶႃႈလႃႈ လွင်ႈၼႆႉ ၵူႈမိူင်းတႆးတေႁူႉလူး ပီႈၼွင်ႉၸိူဝ်ႉၶိူဝ်းတႆးတေႁၼ်ၶႃႈလူး ဝႃႈလၢႆးၶဝ်ႁဵတ်းဝၼ်းမိူဝ်ႈၼႆႉပဵၼ်သင်။ ယၢင်ႇပၢင်ႇဢိၼ်းၶဝ်ၼႆႉ ၶူဝ်းလၢႆးမဵဝ်းလႄႈ ၶဝ်ဢမ်ႇၼႄ ဢမ်ႇႁတ်းၼႄပိူၼ်ႈ မီးၶူဝ်းလၢႆးၵေႃႈႁတ်းၼႄ။ ႁဵတ်းၵေႃႈလွင်ႈၼႆႉၵၼ်ၼႃႇ ဝူၼ်ႉငၢႆႈငၢႆႈ ၵႅပ်ႈၵႅပ်ႈ ဢဝ်ၵႅပ်ႈၵႅပ်ႈၵၼ်ၼႆႉ ငၢႆႈငၢႆႈၵၼ် ဢမ်ႇလႆႈၵႂႃႇႁဵတ်းၼႆ။ ပေႃးပိူၼ်ႈၶဝ်ႁတ်းလၵ်းသဵင် ၶဝ်ႁတ်းႁဵတ်းသင် လူၺ်ႈၼႄးသေၼႄးတႆး ဢၼ်ၼႆႉၵေႃႈ ဝူၼ်ႉပွင်ႇဝႃႈ ၶဝ်ဢမ်ႇႁဵတ်းၵၢၼ်မိူၼ်တႆး ဢၼ်ဢုပ်ႉၶဝ်ဢုပ်ႉၶူဝ်ၶဝ်ယူႇၼၼ်ႉ ၼၼ်ႉၸႂ်ႈတႆးဢႃႈ မၼ်းပဵၼ်ဝႃႉပႅတ်ႈမူတ်းဢႃႈ။ မိူၼ်ၶႂ်ႈလႆႈမိူင်းတႆး မိူဝ်ႈၼၼ်ႉ ၶဝ်ႁဵတ်းၵၢၼ်ၸူၼ်ဢဝ်မိူင်းတႆးၵႂႃႇပၼ်ပိူၼ်ႈၼႆႉ မၼ်းမိူၼ်ၼႆ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ႁဵတ်းသင်ဢႃႈ မီးၽွၼ်းလီၼႃႇ ၸိူဝ်ႉၶိူဝ်းတႆးႁဝ်းသီႇမဵဝ်း ၶဝ်လႅၵ်ႈတူၺ်းလွမ်တူၺ်းၼႃႇ ၶဝ်ဢမ်ႇႁဵတ်းသင်ပၼ်ၸိူဝ်ႉၶိူဝ်းတႆးႁဝ်း ၶဝ်ၵေႃႈၶိုၼ်ႈယႂ်ႇမႂ်ႇသုင်ၵႂႃႇမဵဝ်း ၶၢမ်ႇႁၼ်ဢိတ်း ၼႆႉ ထတ်းသၢင်တူၺ်း ပီႈၼွင်ႉမိူင်းတႆး ပေႃးလၢတ်ႈၼမ်ၼႃႇၵေႃႈ ၵူၼ်းတူၺ်းၵေႃႈ မၼ်းတေတူၺ်းၼမ်ၼေႃႈ၊ တေသဵင်ႈၵၢၼ်ႁဵတ်းၵၢၼ်ယၢင်ႇၼမ် ပေႃးလၢတ်ႈၼမ် ဢဝ်ၼမ်ႉဢဝ်ၼိူဝ် ၵမ်ႈပႃႈၼမ် မႂ်ႇသုင်ၶႃႈ။